မႂ်ႇသုင်ၶႃႈ မိူဝ်ႈၼႆႉၵေႃႈ တေမႃးႁဵတ်းၵိၼ်ၶဝ်ႈသွႆး ဝဵတ်ႉၼၢမ်းၼႆၶႃႈဝႃႈ။ ၶဝ်ႈသွႆး ၵႂၢမ်းထႆးၶဝ်ၸဝ်ႈတေႁွင်ႉဝႃႈ ก๋วยจั๊บญวน ၼႆၶႃႈၼေႃႈ။ ၶိူင်ႈၸိူဝ်းၼႆႉၵေႃႈ တေပဵၼ်ၶိူင်ႈဢၼ်ႁဝ်းႁႅၼ်းဝႆႉၶႃႈၼေႃႈ။ ၵေႃႈတေမီးသဵၼ်ႈၵူၺ်ၸပ်း ယဝ်ႉၵေႃႈမီးမူယေႃၼႆၶႃႈၼေႃႈ၊ မူတဵင်ႉၼႆၶႃႈၼေႃႈ၊ မူပူတ်ႇၼႆႉၼေႃႈ၊ ယဝ်ႉၵေႃႈၽၵ်းမီႇၽၵ်းၵီႈၼႆၶႃႈ။ ယဝ်ႉၵေႃႈၼႆႉၵေႃႈတေပဵၼ်ၽၵ်းမီႇလႅင်ၼႆၶႃႈၼေႃႈ၊ หอมเจียว ၼႆၶႃႈ။ ၵမ်းၼႆႉႁဝ်းၵေႃႈတေမႃးတူမ်ႈၼမ်ႉၼႆၶႃႈၼေႃႈ၊ ယဝ်ႉၵေႃႈသႂ်ႇသီႇဢိဝ်ႇၶၢဝ်ၼႆၶႃႈၼေႃႈ။ ယဝ်ႉၵေႃႈသႂ်ႇၵိူဝ်ၶႃႈ။ ဢၼ်ၼႆႉၵေႃႈတေပဵၼ်ၽွင်ၼိူဝ်ႉၵႆႇၼႆၶႃႈၼေႃႈ၊ ၽွင်မူၽွင်ၵႆႇၵေႃႈသႂ်ႇလႆႈၼႆၶႃႈၼေႃႈ။ ယဝ်ႉၵေႃႈသႂ်ႇပႃးၵိူဝ်ဝၢၼ်ဢိတ်းၼိုင်ႈၼႆၶႃႈ။ ၵမ်းၼႆႉႁဝ်းၵေႃႈတေမႃးဢဝ်မူတဵင်ႉႁဝ်းသႂ်ႇၼႆၶႃႈၼေႃႈ၊ ႁဝ်းၵေႃႈတေႁဵတ်းပဵၼ်ၵွၼ်ႈၵွၼ်ႈသႂ်ႇၼႆၶႃႈၼေႃႈ။ ဢၼ်ၼႆႉမၼ်းတေမီးရူတ်ႉၶျၢတ်ႈမဵဝ်းၼႆၶႃႈၼေႃႈ၊ မူတဵင်ႉဢၼ်ၼႆႉၶႃႈ။ ႁဝ်းၵေႃႈတေႁဵတ်းႁႂ်ႈမၼ်းပေႃးမူတ်းထူင်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵမ်းၼႆႉႁဝ်းၵေႃႈတေသႂ်ႇမၢၵ်ႇၽိတ်ႉပွမ်ၼႆၶႃႈၼေႃႈ။ ၵမ်းၼႆႉႁဝ်းၵေႃႈတေပိၵ်ႉၽႃမၼ်းဝႆႉၼႆၶႃႈၼေႃႈ၊ ႁႂ်ႈမၼ်းလိူတ်ႇမႃးၵမ်းၼိုင်ႈၶႃႈ။ ဢေႃႈၶႃႈ သင်ၸိူဝ်ႉဝႃႈမၼ်းလိူတ်ႇမႃးၼႆ ၵမ်းၼႆႉႁဝ်းၵေႃႈတေသႂ်ႇမူယေႃၼႆၶႃႈၼေႃႈ၊ မူယေႃဢၼ်ႁဝ်းသွႆးဝႆႉၼၼ်ႉၶႃႈ။ ယဝ်ႉၵေႃႈ ႁဝ်းၵေႃႈတေပိၵ်ႉၽႃမၼ်း ယဝ်ႉၵေႃႈ ႁႂ်ႈမၼ်းလိူတ်ႇမႃးထႅင်ႈၵမ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈမၼ်းလိူတ်ႇမႃးယဝ်ႉၼႆ ၵမ်းၼႆႉႁဝ်းၵေႃႈ ယုၵ်ႉမေႃႈလူင်းလႆႈယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်ၽၵ်းၵၢတ်ႇၶဵဝ်ၼႆၶႃႈ။ ယဝ်ႉၵေႃႈ ႁဝ်းၵေႃႈတေတူမ်ႈၼမ်ႉ ယဝ်ႉၵေႃႈမႃးလူၵ်ႈၶဝ်ႈသွႆးႁဝ်းၼႆၶႃႈၼေႃႈ။ သဵၼ်ႈၵူၺ်ၸပ်းၼႃႇၼေႃႈ။ ၵေႃႈၶဝ်ႈသွႆးႁဝ်းလႆႈယဝ်ႉၼႆၵေႃႈ ႁဝ်းၵေႃႈၵမ်းၼႆႉတေယႅတ်ႉၼမ်ႉ ယဝ်ႉၵေႃႈသႂ်ႇၼႂ်းဝၢၼ်ႇၼႆၶႃႈၼေႃႈ။ ၼႆၶႃႈ ႁဝ်းၵေႃႈတေသႂ်ႇၼႂ်းဝၢၼ်ႇၶႃႈ။ ၶဝ်ႈသွႆးဢၼ်ၼႆႉၵေႃႈ ႁဝ်းၵေႃႈတေလၢင်ႉယဝ်ႉ ၸင်ႇၵွႆႈဢဝ်မႃးတူမ်ႈၼႆၶႃႈၼေႃႈ။ ပေႃးဝႃႈဢမ်ႇလၢင်ႉၼႆ ၼမ်ႉမၼ်းတေၼဵဝ်ႁႅင်းၼႃႇၼႆၶႃႈၼေႃႈ။ ယဝ်ႉၵေႃႈ ၶဝ်ႈသွႆးမၼ်းၼဵဝ်ႁႅင်းၼႃႇၼႆၶႃႈ။ ယဝ်ႉၵေႃႈ ၵမ်းၼႆႉႁဝ်းၵေႃႈတေမႃးတူမ်ႈၽၵ်းၵၢတ်ႇၼႆၶႃႈၼေႃႈ။ ၽၵ်းၵၢတ်ႇၶဵဝ်ၶႃႈၼေႃႈ။ ၵႂၢမ်းထႆးၵေႃႈတေႁွင်ႉဝႃႈ ผักกวางตุ้ง ၼႆၶႃႈ။ ဢေႃႈၶႃႈ ၵမ်းၼႆႉၵေႃႈ ႁဝ်းၵေႃႈတေမႃးႁႅၼ်းဝၢၼ်ႇၼႆၶႃႈၼေႃႈ။ သႂ်ႇၽၵ်းၶဵဝ် ဢၼ်ႁဝ်းလူၵ်ႈဝႆႉၶႃႈၼေႃႈ သႂ်ႇၶႃႈ။ သင်ၸိူဝ်ႉဝႃႈ ၶႂ်ႈသႂ်ႇၽၵ်းၵမ်ႇတွၼ်းၸိူဝ်းၼႆႉၼႆၵေႃႈ လႆႈယူႇမိူၼ်ၵၼ်ၼေႃႈ။ ၽၵ်းၶဵဝ်ၼႆႉတႄႉ ၵၢမ်ႇၸႂ်ႁဝ်းၵဵပ်းဝႆႉၼႆၶႃႈၼေႃႈ။ ၶႂ်ႈသႂ်ႇၽၵ်းၶဵဝ်ဢၼ်လႂ် မဵဝ်းလႂ်ၵေႃႈလႆႈၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၵေႃႈတေသႂ်ႇမူယေႃၶႃႈ။ ဢၼ်ၼႆႉသမ်ႉတေပဵၼ်မူတဵင်ႉၼႆၶႃႈၼေႃႈ မႃးသႂ်ႇၶႃႈ။ ယဝ်ႉၵေႃႈ ဢဝ်ၼမ်ႉသုပ်းတၵ်းသႂ်ႇၶႃႈ။ ယဝ်ႉၵေႃႈ သႂ်ႇႁွမ်ၸဵဝ် ယဝ်ႉၵေႃႈ သႂ်ႇမၢၵ်ႇၽိတ်ႉၽွင်ဢိတ်းၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ သႂ်ႇမၢၵ်ႇၽိတ်ႉပွမ်ၶႃႈ။ ဢၼ်ၼႆႉၵေႃႈ ပဵၼ်ဢၼ်ယဝ်ႉယဝ်ႉၼႆၶႃႈၼေႃႈ။ ၵိၼ်လႆႈယဝ်ႉၶႃႈ။